สวัสดีค่ะ ยินดีต้อนรับสู่ช่องครูฟ้าใส Channel นะคะ မိူဝ်ႈၼႆႉ ၵၢၼ်သွၼ်ၵႃႈႁိုဝ်။ ၵၢၼ်သွၼ် 74။ သွၼ် 74။ ဢီႈၼၼ်ႉ သီလုၵ်ႈၼၼ်ႉ ဢီႈၼၼ်ႉ။ လဵဝ်ၵၼ်။ ၼၼ်ႉလူင်းမႃး မုၼ်ႉၶဝ်ႈတၢင်းၼႂ်းဢႃႈ။ ဢိူဝ်ႈ ၼႆႉ တူဝ်လဵၵ်ႉဢႃႇရပိၵ်ႉ။ แล้วทำไม တူဝ်လဵၵ်ႉဢႃႇရပိၵ်ႉ ၸႂ်ႈလႄႈ။ แล้วทำไมตัวนี้มันเป็นแบบนี้ได้ တူဝ်လဵၵ်ႉဢႃႇရပိၵ်ႉ ၸႂ်ႈလႄႈ။ ၵၢၵ်ႇ ၼႃႇ မႃးတူင်ႉတၵ်ႉပီႈၼွင်ႉ။ မႂ်ႇသုင်ၶႃႈ ဢူၺ်းၵေႃႉလႄႈ ၼႃႈဢႃႇ ပႃႈလုင်းႁဝ်းၶဝ် ၵူႈၵေႃႉၶႃႈ။ မႃးႁဵၼ်းလိၵ်ႈတႆး ၸမ်ႉလုၵ်ႈထႅင်ႈၶႃႈၼႃႈ။ မႃးႁဵၼ်းၸွမ်းၵၼ်ၼမ်ၼမ်ၶႃႈ။ ႁွင်ႉဢူၺ်းၵေႃႉမႃးၼမ်ၼမ်ၶႃႈ။ ႁွင်ႉဢူၺ်းၵေႃႉမႃးၼမ်ၼမ်ၶႃႈ။ ဢႃႈ เตรียมတူဝ် เตรียม เดี๋ยวก่อน ลุงหากระดาษ เตรียมยัง ก่อน ไม่มีแล้ว မီးဢႃႈ ပႂ်ႉဢဝ်ၼၼ်ႉမႃး။ ၵႃႈ ဢႃ นี่ ดูจะเขียนช้า ၵႃႈဢႃ ၵႃႈၽႅတ်ႈ တၢၵ်ႇ။ ၵႃႈဢႃ ၵႃႈၽႅတ်ႈ တၢၵ်ႇ။ ၵႃႈဢႃ ทำไมมัน ၵႃႈၽႅတ်ႈ တၢၵ်ႇ။ ก็โปต้องเขียนทำแบบเนี้ย อะไร เขียน ၵႃႈဢႃ ၵႃႈၽႅတ်ႈ ယၵ်း ၵၢၵ်ႇ။ ၵႃႈၽႅတ်ႈ ယၵ်း ၵၢၵ်ႇ။ ၵႃႈဢႃ ၵႃႈၽႅတ်ႈ ယၵ်းၸမ်ႈ ၵၢၵ်ႈ။ ၵႃႈဢႃ ၵႃႈၽႅတ်ႈ ၸမ်ႈၼႃႈ ၵၢၵ်ႈ။ ၵႃႈဢႃ ၵႃႈၽႅတ်ႈ ၸမ်ႈတႂ်ႈ ၵၢၵ်ႉ။ ၵႃႈဢႃ ၵႃႈၽႅတ်ႈ ယၵ်းၶိုၼ်ႈ ၵၢၵ်ႈ။ ဢဝ် သိုဝ်ႈလီယၢင်ႇမႃး။ ลูกรอปออยู่นะวันนี้ ลูกรอปอนะ ใช่ ဢၢၵ်ႇ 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 ၼူၼ်း ဢၢၵ်ႇ ယၢင်ႇလႃႇ။ ယၢင်ႇ บอกว่าไง ၵေႃႈလုၵ်ႈ ၵေႃႈလုၵ်ႈလေႃးပေႃႈ။ ဢႃႈ ယၢင်ႇ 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 ၼၼ်ႉၼႃႇ ဢေႈ ယၢင်ႇ ဢႅပ်ႇဢႃႈၼႃႇ။ ก็บอกให้นอนเลย ၸႂ်ႈလႄႈ ၸႂ်ႈလႄႈ။ ဢႃႇ ဢႃႇ ဢႃႇၽႅတ်ႈ ဢၢၵ်ႇ။ ဢႃႇ ဢႃႇ ဢႃႇၽႅတ်ႈ ဢၢၵ်ႇ။ ဢႃႇ ဢႃႇ ဢႃႇၽႅတ်ႈ ယၵ်း ဢၢၵ်ႇ။ ဢႃႇ ဢႃႇ ဢႃႇၽႅတ်ႈ ယၵ်း ဢၢၵ်ႇ။ ဢႃႇ ဢႃႇ ဢႃႇၽႅတ်ႈ ယၵ်းၸမ်ႈ ဢၢၵ်ႈ။ ဢႃႇ ဢႃႇ ဢႃႇၽႅတ်ႈ ယၵ်းၸမ်ႈ ဢၢၵ်ႇ။ ဢႃႇ ဢႃႇ ဢႃႇၽႅတ်ႈ ၸမ်ႈၼႃႈ ဢၢၵ်ႈ။ ဢႃႇ ဢႃႇ ဢႃႇၽႅတ်ႈ ၸမ်ႈၼႃႈ ဢၢၵ်ႈ။ ဢႃႇ ဢႃႇ ဢႃႇၽႅတ်ႈ ၸမ်ႈတႂ်ႈ ဢၢၵ်ႉ။ ဢႃႇ ဢႃႇ ၵႃႈၽႅတ်ႈ ၸမ်ႈတႂ်ႈ ဢၢၵ်ႉ။ ဢိူဝ်ႈ ဢႃႇ ၵႃႈၽႅတ်ႈ ၸမ်ႈတႂ်ႈ ဢၢၵ်ႉ။ เดี๋ยวก่อน ဢႃႇ ဢႃႇ ၵႃႈၽႅတ်ႈ ယၵ်းၶိုၼ်ႈ ဢၢၵ်ႈ။ ႁဝ်းဝႃႈၽိတ်းမိူၼ်ၵၼ်ၼႆၼေႃႈ။ ใช่ ဢႃႇ ဢႃႇ ၵႃႈၽႅတ်ႈ ဢၢၵ်ႇ။ ဢႃႇ ဢႃႇ ၵႃႈၽႅတ်ႈ ဢၢၵ်ႇ။ ဢႃႇ ဢႃႇ ၵႃႈၽႅတ်ႈ ယၵ်း ဢၢၵ်ႇ။ ဢႃႇ ဢႃႇ ၵႃႈၽႅတ်ႈ ယၵ်း ဢၢၵ်ႇ။ ဢႃႇ ဢႃႇ ၵႃႈၽႅတ်ႈ ယၵ်းၸမ်ႈ ဢၢၵ်ႈ။ ဢႃႇ ဢႃႇ ၵႃႈၽႅတ်ႈ ယၵ်းၸမ်ႈ ဢၢၵ်ႈ။ ဢႃႇ ဢႃႇ ၵႃႈၽႅတ်ႈ ၸမ်ႈၼႃႈ ဢၢၵ်ႈ။ ဢႃႇ ဢႃႇ ၵႃႈၽႅတ်ႈ ၸမ်ႈၼႃႈ ဢၢၵ်ႈ။ ဢႃႇ ဢႃႇ ၵႃႈၽႅတ်ႈ ၸမ်ႈတႂ်ႈ ဢၢၵ်ႉ။ ဢႃႇ ဢႃႇ ၵႃႈၽႅတ်ႈ ၸမ်ႈတႂ်ႈ ဢၢၵ်ႉ။ ဢႃႇ ဢႃႇ ၵႃႈၽႅတ်ႈ ယၵ်းၶိုၼ်ႈ ဢၢၵ်ႈ။ ဢႃႇ ဢႃႇ ၵႃႈၽႅတ်ႈ ယၵ်းၶိုၼ်ႈ ဢၢၵ်ႈ။ ဢႃႈ ဝႃႈၵၼ်လႄႈ မႆႉမီးတၢင်းၼၼ်ႉယဝ်ႉ ဢမ်ႇမီး။ မႆႉ။ ၵမ်းလင်ၵဵပ်းလႄႈၼႆႉ ဝႃႈတႃႉ။ ၵႃႈ ဢႃ ၵႃႈၽႅတ်ႈ ၵၢၵ်။ ၵႃႈ ဢႃ ၵႃႈၽႅတ်ႈ ယၵ်း ၵၢၵ်ႇ။ ၵႃႈ ဢႃ ၵႃႈၽႅတ်ႈ ယၵ်းၸမ်ႈ ၵၢၵ်ႈ။ ၵ ဢႃ ၵ ၽႅတ်ႈ ၸမ်ႈၼႃႈ ၵႃႈ၊ ၵ ဢႃ ၵ ၽႅတ်ႈ ၸမ်ႈတႂ်ႈ ၵႃႉ၊ ၵ ဢႃ ၵ ၽႅတ်ႈ ယၵ်းၶိုၼ်ႈ ၵၢၵ်ႇ။ ၵၢၵ် ၵၢၵ်ႇ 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 ၵၢၵ်ႇ။ ၶ ဢႃ ၵ ၽႅတ်ႈ ၶႃ၊ ၶ ဢႃ ၵ ၽႅတ်ႈ ယၵ်း ၶႃႇ၊ ၶ ဢႃ ၵ ၽႅတ်ႈ ယၵ်းၸမ်ႈ ၶႃႈ၊ ၶ ဢႃ ၵ ၽႅတ်ႈ ၸမ်ႈၼႃႈ ၶႃႈ၊ ၶ ဢႃ ၵ ၽႅတ်ႈ ၸမ်ႈတႂ်ႈ ၶႃႉ၊ ၶ ဢႃ ၵ ၽႅတ်ႈ ယၵ်းၶိုၼ်ႈ ၶၢၵ်ႇ။ ၶႃ ၶႃႇ ၶႃႈ ၶႃႉ ၶႃႉ ၶၢၵ်ႇ။ ၸ ဢႃ ၵ ၽႅတ်ႈ ၸႃ၊ ၸ ဢႃ ၵ ၽႅတ်ႈ ယၵ်း ၸႃႇ၊ ၸ ဢႃ ၵ ၽႅတ်ႈ ယၵ်းၸမ်ႈ ၸႃႈ၊ ၸ ဢႃ ၵ ၽႅတ်ႈ ၸမ်ႈၼႃႈ ၸႃႉ၊ ၸ ဢႃ ၵ ၽႅတ်ႈ ၸမ်ႈတႂ်ႈ ၸႃႉ၊ ၸ ဢႃ ၵ ၽႅတ်ႈ ယၵ်းၶိုၼ်ႈ ၸၢၵ်ႇ။ ၸၢၵ် ၸၢၵ်ႇ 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 ၸၢၵ်ႇ။ တ ဢႃ ၵ ၽႅတ်ႈ တႃ၊ တ ဢႃ ၵ ၽႅတ်ႈ တႃ၊ တ ဢႃ ၵ ၽႅတ်ႈ ယၵ်း တႃႇ၊ တ ဢႃ ၵ ၽႅတ်ႈ ယၵ်းၸမ်ႈ တၢၵ်ႇ။ ไม่ใช่ หนูพูดผิด ဢေႃႈ တ ဢႃ ၵ ၽႅတ်ႈ ယၵ်းၸမ်ႈ တၢၵ်ႈ။ ไม่ จะ จะเขียน จะบอกว่า จะ แต่หนูไปเขียน ตะ เลย ဝႃႈလႄႈ ဝႃႈ။ ၸ ဢႃ ၵ ၽႅတ်ႈ ၸႃ၊ ၸ ဢႃ ၵ ၽႅတ်ႈ ယၵ်း ၸႃႇ၊ ၸ ဢႃ ၵ ၽႅတ်ႈ ယၵ်းၸမ်ႈ ၸႃႈ၊ ၸ ဢႃ ၵ ၽႅတ်ႈ ၸမ်ႈၼႃႈ ၸႃႉ၊ ၸ ဢႃ ၵ ၽႅတ်ႈ ၸမ်ႈတႂ်ႈ ၸႃႉ၊ ၸ ဢႃ ၵ ၽႅတ်ႈ ယၵ်းၶိုၼ်ႈ ၸၢၵ်ႇ။ ၸၢၵ် ၸၢၵ်ႇ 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 ၸၢၵ်ႇ။ သ ဢႃ ၵ ၽႅတ်ႈ သ ဢႃ ၵ ၽႅတ်ႈ သၢၵ်။ သ ဢႃ ၵ ၽႅတ်ႈ သၢၵ်၊ သ ဢႃ ၵ ၽႅတ်ႈ ယၵ်း သၢၵ်ႇ၊ သ ဢႃ ၵ ၽႅတ်ႈ ယၵ်းၸမ်ႈ သႃႈ၊ သ ဢႃ ၵ ၽႅတ်ႈ ၸမ်ႈၼႃႈ သႃႉ၊ သ ဢႃ ၵ ၽႅတ်ႈ ၸမ်ႈတႂ်ႈ သႃႉ၊ သ ဢႃ ၵ ၽႅတ်ႈ ယၵ်းၶိုၼ်ႈ သၢၵ်ႇ။ သၢၵ် သၢၵ်ႇ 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 သၢၵ်ႇ။ ၺ ဢႃ ၵ ၽႅတ်ႈ ၺႃ၊ ၺ ဢႃ ၵ ၽႅတ်ႈ ယၵ်း ၺႃႇ၊ ၺ ဢႃ ၵ ၽႅတ်ႈ ယၵ်းၸမ်ႈ ၺႃႈ၊ ၺ ဢႃ ၵ ၽႅတ်ႈ ၸမ်ႈၼႃႈ ၺႃး၊ ၺ ဢႃ ၵ ၽႅတ်ႈ ၸမ်ႈတႂ်ႈ ၺႃႉ၊ ၺ ဢႃ ၵ ၽႅတ်ႈ ယၵ်းၶိုၼ်ႈ ၺၢၵ်ႇ။ ၺၢၵ် ၺၢၵ်ႇ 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 ၺၢၵ်ႇ။ တ ဢႃ ၵ ၽႅတ်ႈ တ ဢႃ ၵ ၽႅတ်ႈ တႃ၊ တ ဢႃ ၵ ၽႅတ်ႈ ယၵ်း တႃႇ၊ တ ဢႃ ၵ ၽႅတ်ႈ ယၵ်းၸမ်ႈ တႃႈ၊ တ ဢႃ ၵ ၽႅတ်ႈ ၸမ်ႈၼႃႈ တႃႉ၊ တ ဢႃ ၵ ၽႅတ်ႈ ၸမ်ႈတႂ်ႈ တႃႉ၊ တ ဢႃ ၵ ၽႅတ်ႈ ယၵ်းၶိုၼ်ႈ တၢၵ်ႇ။ တၢၵ် တၢၵ်ႇ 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 တၢၵ်ႇ။ ထ ဢႃ ၵ ၽႅတ်ႈ ထႃ၊ ထ ဢႃ ၵ ၽႅတ်ႈ ထႃ၊ ထ ဢႃ ၵ ၽႅတ်ႈ ယၵ်း ထႃႇ၊ ထ ဢႃ ၵ ၽႅတ်ႈ ယၵ်းၸမ်ႈ ထႃႈ၊ ထ ဢႃ ၵ ၽႅတ်ႈ ၸမ်ႈၼႃႈ ထႃႉ၊ ထ ဢႃ ၵ ၽႅတ်ႈ ၸမ်ႈတႂ်ႈ ထႃႉ၊ ထ ဢႃ ၵ ၽႅတ်ႈ ယၵ်းၶိုၼ်ႈ ထၢၵ်ႇ။ ထၢၵ် ထၢၵ်ႇ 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 ထၢၵ်ႇ။ โอเค ปอดูอะไร ၼ။ ၼ ဢႃ ၵ ၽႅတ်ႈ ၼ ဢႃ ၵ ၽႅတ်ႈ ၼႃ၊ ၼ ဢႃ ၵ ၽႅတ်ႈ ယၵ်း ၼႃႇ၊ ၼ ဢႃ ၵ ၽႅတ်ႈ ယၵ်းၸမ်ႈ ၼႃႈ၊ ၼ ဢႃ ၵ ၽႅတ်ႈ ၸမ်ႈၼႃႈ ၼၢၵ်ႈ၊ ၼ ဢႃ ၵ ၽႅတ်ႈ ၸမ်ႈတႂ်ႈ ၼႃႉ၊ ၼ ဢႃ ၵ ၽႅတ်ႈ ယၵ်းၶိုၼ်ႈ ၼၢၵ်ႇ။ ၼၢၵ် ၼၢၵ်ႇ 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 ၼၢၵ်ႇ။ ပ ဢႃ ၵ ၽႅတ်ႈ ပၢၵ်၊ ပ ဢႃ ၵ ၽႅတ်ႈ ယၵ်း ပၢၵ်ႇ၊ ပ ဢႃ ၵ ၽႅတ်ႈ ယၵ်းၸမ်ႈ ပႃႈ၊ ပ ဢႃ ၵ ၽႅတ်ႈ ၸမ်ႈၼႃႈ ပၢၵ်ႈ၊ ပ ဢႃ ၵ ၽႅတ်ႈ ၸမ်ႈတႂ်ႈ ပႃႉ၊ ပ ဢႃ ၵ ၽႅတ်ႈ ယၵ်းၶိုၼ်ႈ ပၢၵ်ႇ။ ပၢၵ် ပၢၵ်ႇ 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 ပၢၵ်ႇ။ ဝႃႈလႄႈ ဝႃႈလႄႈ။ ၽ ဢႃ ၵ ၽႅတ်ႈ ၽၢၵ်၊ ၽ ဢႃ ၵ ၽႅတ်ႈ ယၵ်း ၽၢၵ်ႇ၊ ၽ ဢႃ ၵ ၽႅတ်ႈ ယၵ်းၸမ်ႈ ၽၢၵ်ႈ၊ ၽ ဢႃ ၵ ၽႅတ်ႈ ၸမ်ႈၼႃႈ ၽၢၵ်ႉ၊ ၽ ဢႃ ၵ ၽႅတ်ႈ ၸမ်ႈတႂ်ႈ ၽၢၵ်ႉ၊ ၽ ဢႃ ၵ ၽႅတ်ႈ ယၵ်းၶိုၼ်ႈ ၽၢၵ်ႇ။ ၽၢၵ် ၽၢၵ်ႇ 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 ၽၢၵ်ႇ။ မ ဢႃ ၵ ၽႅတ်ႈ မၢၵ်၊ မ ဢႃ ၵ ၽႅတ်ႈ ယၵ်း မၢၵ်ႇ၊ မ ဢႃ ၵ ၽႅတ်ႈ ယၵ်းၸမ်ႈ မၢၵ်ႈ၊ မ ဢႃ ၵ ၽႅတ်ႈ ၸမ်ႈၼႃႈ မၢၵ်ႉ၊ မ ဢႃ ၵ ၽႅတ်ႈ ၸမ်ႈတႂ်ႈ မၢႃႉ၊ မ ဢႃ ၵ ၽႅတ်ႈ ယၵ်းၶိုၼ်ႈ မၢၵ်ႇ။ မၢၵ် မၢၵ်ႇ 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 မၢၵ်ႇ။ ယ။ ယ ဢႃ ၵ ၽႅတ်ႈ ယႃ၊ ယႃ၊ ယ ဢႃ ၵ ၽႅတ်ႈ ယၵ်း ယႃႇ၊ ယ ဢႃ ၵ ၽႅတ်ႈ ယၵ်းၸမ်ႈ ယႃႈ၊ ယ ဢႃ ၵ ၽႅတ်ႈ ၸမ်ႈၼႃႈ ယႃႉ၊ ယ ဢႃ ၵ ၽႅတ်ႈ ၸမ်ႈတႂ်ႈ ယႃႉ၊ ယ ဢႃ ၵ ၽႅတ်ႈ ယၵ်းၶိုၼ်ႈ ယၢၵ်ႇ။ ယၢၵ် ယၢၵ်ႇ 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 ယၢၵ်ႇ။ ရ ဢႃ ၵ ၽႅတ်ႈ ရႃ၊ ရ ဢႃ ၵ ၽႅတ်ႈ ယၵ်း ရႃႇ၊ ရ ဢႃ ၵ ၽႅတ်ႈ ယၵ်းၸမ်ႈ ရၢၵ်ႈ၊ ရ ဢႃ ၵ ၽႅတ်ႈ ၸမ်ႈၼႃႈ ရၢၵ်ႉ၊ ရ ဢႃ ၵ ၽႅတ်ႈ ၸမ်ႈတႂ်ႈ ရၢၵ်ႉ၊ ရ ဢႃ ၵ ၽႅတ်ႈ ယၵ်းၶိုၼ်ႈ ရၢၵ်ႇ။ ရၢၵ် ရၢၵ်ႇ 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 ရၢၵ်ႇ။ လ ဢႃ ၵ ၽႅတ်ႈ လၢၵ်၊ လ ဢႃ ၵ ၽႅတ်ႈ ယၵ်း လၢၵ်ႇ၊ လ ဢႃ ၵ ၽႅတ်ႈ ယၵ်းၸမ်ႈ လၢၵ်ႈ၊ လ ဢႃ ၵ ၽႅတ်ႈ ၸမ်ႈၼႃႈ လၢၵ်ႉ၊ လ ဢႃ ၵ ၽႅတ်ႈ ၸမ်ႈတႂ်ႈ လႃႉ၊ လ ဢႃ ၵ ၽႅတ်ႈ ယၵ်းၶိုၼ်ႈ လၢၵ်ႇ။ လၢၵ် လၢၵ်ႇ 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 လၢၵ်ႇ။ ၽၵ်။ ဝ ဢႃ ၵ ၽႅတ်ႈ ဝၢၵ်၊ ဝ ဢႃ ၵ ၽႅတ်ႈ ယၵ်း ဝၢၵ်ႇ၊ ဝ ဢႃ ၵ ၽႅတ်ႈ ယၵ်းၸမ်ႈ ဝၢၵ်ႈ၊ ဝ ဢႃ ၵ ၽႅတ်ႈ ၸမ်ႈၼႃႈ ဝၢၵ်ႉ၊ ဝ ဢႃ ၵ ၽႅတ်ႈ ၸမ်ႈတႂ်ႈ ဝႃႉ၊ ဝ ဢႃ ၵ ၽႅတ်ႈ ယၵ်းၶိုၼ်ႈ ဝၢၵ်ႇ။ ဝၢၵ် ဝၢၵ်ႇ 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 ဝၢၵ်ႇ။ ႁ ဢႃ ၵ ၽႅတ်ႈ ႁႃ၊ ႁ ဢႃ ၵ ၽႅတ်ႈ ယၵ်း ႁႃႇ၊ ႁ ဢႃ ၵ ၽႅတ်ႈ ယၵ်းၸမ်ႈ ႁႃႈ၊ ႁ ဢႃ ၵ ၽႅတ်ႈ ၸမ်ႈၼႃႈ ႁၢၵ်ႉ၊ ႁ ဢႃ ၵ ၽႅတ်ႈ ၸမ်ႈတႂ်ႈ ႁႃႉ၊ ႁ ဢႃ ၵ ၽႅတ်ႈ ယၵ်းၶိုၼ်ႈ ႁၢၵ်ႇ။ ႁၢၵ် ႁၢၵ်ႇ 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 ၽႅတ်ႈ ၸမ်ႈ ဢၢၵ်ႇ ဢၢၵ်ႈ။ ၵ ၽႅတ်ႈ ၸမ်ႈၼႃႈ ဢၢၵ်ႈ ဢၢၵ်ႈ။ ၵ ၽႅတ်ႈ ၸမ်ႈတႂ်ႈ ဢၢၵ်ႉ ဢၢၵ်ႈ။ ၵ ၽႅတ်ႈ ၸမ်ႈ ဢၢၵ်ႇ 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 ဢၢၵ်ႇ။ မွတ်ႇ။ ၸၢၵ်ႈယဵပ်ႉ။ ဢႃႇလႆႈ။ ၸၢၵ်ႈ။ ၸၢၵ်ႈ။ ၸၢၵ်ႈယဵပ်ႉ။ ၸၢၵ်ႈယဵပ်ႉ။ ၸၢၵ်ႈ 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 ၸၢၵ်ႈ။ ယဵပ်ႉ။ ယဵပ်ႉ။ ၸွင်ႇတွင်းၼႆႉ ယဵပ်ႉ။ ဢိူဝ်ႈ ထုၵ်ႇတွင်း။ ယဵပ်ႉ။ ႁဵတ်းတူဝ်ၽႅတ်ႈၵွၼ်ႇၶႃႈ ၽႅတ်ႈၵွၼ်ႇၼႃႇ။ ဢူဝ်ႇၶေႇ ယဵပ်ႉ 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 ယဵပ်ႉ။ ဢိူဝ်ႈ ၸၢၵ်ႈယဵပ်ႉ။ ၸၢၵ်ႈယဵပ်ႉ။ ၶူဝ်းၽၢၵ်ႇ။ ၶူဝ်းၽၢၵ်ႇ။ တွင်းလူးၼႆႉ။ သရဢူဝ်း။ ၶူဝ် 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 ၶူဝ်။ ၶူဝ်းၽၢၵ်ႇ။ ၶူဝ်းၽၢၵ်ႇ။ ၶူဝ်းၽၢၵ်ႇ ၶွင်တွၼ်ႈ ၶူဝ်းၽၢၵ်ႇ။ ႁဵပ်ႇရွႆႉ။ 500။ 500။ 500။ 500။ 500။ ပၢၵ်ႇ ပၢၵ်ႇ။ ႁႃႈ။ ၸိုဝ်ႈပၢတ်ႇ 500။ 500။ ပၢၵ်ႇၵေႃႈၶိုဝ်း 100 ဢႃႉ။ ၽႃႇသႃႇတႆးႁဝ်းႁွင်ႉပၢၵ်ႇ။ 500။ ၵႂၢမ်းတႆးႁဝ်းႁွင်ႉဝႃႈ ပၢၵ်ႇၼိုင်ႈ။ 500 ၵေႃႈ 500 ၼႆႉ။ 500။ 500။ ဢမ်ႇငၢၵ်ႈ။ ဢမ်ႇငၢၵ်ႈ။ ဢမ်ႇ။ ဢမ်ႇ။ ဢမ်ႇငၢၵ်ႈ။ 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 ငၢၵ်ႈ ငၢၵ်ႈ။ ငၢၵ်ႈ။ ဢမ်ႇငၢၵ်ႈ။ ဢမ်ႇငၢၵ်ႈ။ ငၢၵ်ႈ ငၢၵ်ႈ ငၢၵ်ႈ။ ဢမ်ႇငၢၵ်ႈ။ တၢၵ်ႇၽၢၵ်ႈ။ တၢၵ်ႇၽၢၵ်ႈ။ ၽၢၵ်ႈ။ တၢၵ်ႇၽၢၵ်ႈ။ တၢၵ်ႇၽၢၵ်ႈ။ ၽႃ ၽႃ ၽႃ။ ၸႂ်ႈ မၼ်းၸိုဝ်ႈတၢၵ်ႇၽၢၵ်ႈ တၢၵ်ႇၽၢၵ်ႈ။ ဢႃႇ ၽၢၵ်ႈ။ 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 တၢၵ်ႇၽၢၵ်ႈ။ တၢၵ်ႇၽၢၵ်ႈ။ ဢိူဝ်ႈ ၼၼ်ႉလႄႈ ဢၼ်ၼၼ်ႉလႄႈ တၢၵ်ႇၽၢၵ်ႈဢႃႉ ဢဝ်ၵၽႅတ်ႈဢႃႉ တၢၵ်ႇၽၢၵ်ႈ။ တၢၵ်ႇ ၽၢၵ်ႈ ဢၼ်ဝႃႈၼႆႉ ၵႂၢမ်းတႆးႁဝ်းပဵၼ် ၵႂၢမ်းတႆးႁွင်ႉ ဢၼ်ၼႆႉ ဢိူဝ်ႈ မၢႆတီႈပိူၼ်ႈမႃးသပ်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 း ဢဝ်ပူၽိုၼ်းၼႃႇ ၶဝ်ႁွင်ႉၽၢၵ်ႈ တႆးႁဝ်းႁွင်ႉၽၢၵ်ႈ တၢၵ်ႇၽၢၵ်ႈ။ တၢၵ်ႇၽၢၵ်ႈ။ ဢိူဝ်ႈ တွင်းဝႆႉၼႃႇ ၽၢၵ်ႈ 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 ဢၼ်တီႈပိူၼ်ႈသိုပ်ႇပိုၼ်းၼႃႇ တၢၵ်ႇၽၢၵ်ႈ။ မႂ်းၶဝ်ႈၸႂ်မၼ်းယူႇ။ လၢၵ်ႈမႃး။ လၢၵ်ႈမႃး။ လၢၵ်ႈ ဢၢၼ်ႇၸႂ်ႈလၢတ်ႈၼႃႇ လၢၵ်ႈ။ လၢၵ်ႈမႃး။ လၢၵ်ႈ ดึงมาแบบเนี้ย ၶဝ်ႁွင်ႉဝႃႈ လၢၵ်ႈ။ လၢၵ်ႈမႃး။ ၶိုၼ်ႈတႅမ်ႈထႅင်ႈၽင်ႇလႆႈၶႃႈၼႆႉ။ ဢၼ်မႂ်ႇဢႃႉ။ တႅမ်ႈၽင်ႇလႆႈ။ ဢေႃႈ မၼ်းယင်းမႆႈၽေႃး ပေႃးယၢၵ်ႈၶဵၼ်ဢိတ်း။ ၵၢၵ်ႇသေႃး။ ၵၢၵ်ႇသေႃး။ ၵၢၵ်ႇ ၵၢၵ်ႇ။ ၸွင်ႇၸိုဝ်ႈၼၼ်ႉ လူင်းသႂ်ႇဢႃႇပွတ်းၼႆႉ။ ဢႃႇ လိုမ်းသႂ်ႇဢႃႇပွတ်း။ ၵၢၵ်ႇ။ သေႃး။ သေႃး သႂ်ႇဢေႃး ၸမ်ႈလႆႈယူႇ။ သေႃး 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 သေႃး။ ၵၢၵ်ႇသေႃး ၵၢၵ်ႇသေႃး။ ၽႃႈမၢင်ႇ လုၵ်ႈသဵင်ယဵင်ႈပေႃႈ။ ဢူဝ်ႇၶေႇ။ ၶဵၼ် ႁႃႉ ၽႃႈမၢၼ်ႈ။ ၽႃႈမၢၼ်ႈ ၶဵၼ်လႅဝ်။ ၶဵၼ်လႅဝ်။ ၸႂ်ႈ။ ၵၢၵ်ႇသေႃး မၼ်းယၢင်ႇၼႆဝႃႈ ဝၢၵ်ႇမႆႉ ဢႆႈ ဝၢၵ်ႇမႆႉ။ ဝၢၵ်ႇမႆႉ။ မႆႉ။ ทำไมอันนี้เยอะจังเลยอะ ဝၢၵ်ႇမႆႉ။ ႁၢၵ်ႈႁူဝ်။ ႁၢၵ်ႈႁူဝ် คืออะไรอะ ၵေႃႈႁၢၵ်ႈမႆႉ ႁူဝ်မႆႉၼႆႉၵႃႈ ႁၢၵ်ႈႁူဝ်။ ႁၢၵ်ႈ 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 ႁၢၵ်ႈႁူဝ်။ ႁူဝ်။ ၸၢၵ်ႇမၢၵ်ႇ။ ၸၢၵ်ႇမၢၵ်ႇ။ ၸၢၵ်ႇ ၸၢၵ်ႇ မၢၵ်ႇ။ ဢႃႇၵေႃႈ မၢၵ်ႇ မၢၵ်ႇ။ ၸၢၵ်ႇမၢၵ်ႇ။ ทำไมเหมือนกันเลย ทำไมนี่เยอะจังเลยอะ ၸၢၵ်ႇမၢၵ်ႇ လႄႈၵေႃႈ ယၢင်ႇၼႆဝႃႈ ငၢၵ်ႈၽႃ။ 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 ႁူႉၸၵ်းငၢၵ်ႈၽႃ။ မႆႈ။ ၼႆႉ သူမ်မုတ်ႉဝႃႈ ဢၼ်ၼႆႉပဵၼ်ၽႃ ငၢၵ်ႈၽၵ်းတူၼႆႉ။ ငၢၵ်ႈ คืออะไร บอก ငၢၵ်ႈ คือแบบเนี้ย ငၢၵ်ႈၽၵ်းတူဢႃႉ။ อ๋อ เปิดประตูแบบนี้เหรอ เขาเรียกว่า ငၢၵ်ႈ ငၢၵ်ႈ။ ငၢၵ်ႈၽႃ။ ငၢၵ်ႈ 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 ၽႃ။ ၽႃ ၽႃ။ ၽႃ။ ၽႃ မၼ်းၸိုဝ်ႈၶႃ။ อันเนี้ย ၼႃႇ ငၢၵ်ႈၽႃ။ ၽႃ။ သၢၵ်ႇၶူၵ်ႉ။ သၢၵ်ႇၶူၵ်ႉ။ ငၢၵ်ႈၽႃ ပေႃးၼၼ်ၼႆ လုၵ်ႈမၼ်းၵေႃႈ တႅမ်ႈသႂ်ႇယၢင်ႇၼၼ် ၽႃ။ ဢေႃႈ။ သၢၵ်ႇၶူၵ်ႉ။ သၢၵ်ႇၶူၵ်ႉ။ ၶူၵ်ႉၼႆႉ လူင်းပႆႇလႆႈႁဵၼ်းၼေႃႈ။ သၢၵ်ႇတမ် သၢၵ်ႇတမ်။ သၢၵ်ႇတမ်။ ၶူၵ်ႉၼႆႉ လူင်းပႆႇလႆႈႁဵၼ်းၼေႃႈ။ ၶေႃ ဢူဝ် ၵေႃ။ တႄႉ လုၵ်ႈၸင်ႇပဵင်းလႅဝ်။ သၢၵ်ႇတမ်ၼၼ်ႉလႄႈ။ သၢၵ်ႇ သၢၵ်ႇတမ်။ သၢၵ်ႇ သၢၵ်ႇ သၢၵ်ႇ။ သၢၵ်ႇ သၢၵ်ႇ မၼ်းၸႂ်ႈ သၢၵ်ႇ။ သၢၵ်ႇ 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 သၢၵ်ႇတမ်။ တမ်။ ပေႃးၼႆႉ ပေႃးတေၸူၵ်းဢၢၼ်ႇၼႃႇ။ ห้ามสลับ สลับไม่ได้ 500။ 500။ တၢၵ်ႇၽၢၵ်ႈ။ တၢၵ်ႇၽၢၵ်ႈ။ ဢမ်ႇငၢၵ်ႈ။ อะไรนะ ဢမ်ႇငၢၵ်ႈ။ မႃးၼႃႇ ဢမ်ႇငၢၵ်ႈ။ เดี๋ยวก่อน ต้องหา ဢမ်ႇငၢၵ်ႈ။ ၶူဝ်းၽၢၵ်ႇ။ ၶႃႈ ၶူဝ်းၽၢၵ်ႇ။ ၸၢၵ်ႇမၢၵ်ႇ။ ၸၢၵ်ႇမၢၵ်ႇ။ ႁၢၵ်ႈႁူဝ်။ ႁၢၵ်ႈႁူဝ်။ ၵၢၵ်ႇသေႃး။ ၼႃႇ။ ၵၢၵ်ႇသေႃး။ ၼႃႇ ၵၢၵ်ႇသေႃး။ ၵၢၵ်ႇသေႃး။ ไม่เห็น เป็นไงอะ ၵၢၵ်ႇသေႃး။ แล้ว แล้ว သၢၵ်ႇတမ်။ သၢၵ်ႇတမ်။ ပေႃးမူတ်းလႄႈ။ ทีหลังลุงน่าจะขีดแบบนี้ไว้ด้วย ลุงยังบ่ขีดอ่ะ ก็ลุงลืมขีด ตอนที่ลุงจะเขียน ลุงยังไม่ได้ขีดให้ขีดเลย แต้ม ลุงอยู่တၢင်းတႂ်ႈတႅမ်ႈၵႃႈ မိၼ်မႃးၼႆႉၼႃႇ မိၼ် ႁဝ်းတေၵႂႃႇသိုဝ်ႉၸၢၵ်ႈ။ ႁဝ်း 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 ႁဝ်းတေ တေ ဢေႃႈ တေ တေ မၼ်းၸႂ်ႈပေ တေ ၵႂႃႇသိုဝ်ႉၸၢၵ်ႈ ၵႂႃႇ ปอคิดว่าลุงจะจำได้ไหม ၵႂႃႇၸမ်လႆႈၵႃႈ ငၢႆႈၶၼၢတ်ႇၼၼ်ႉ။ ใช่ ၵႂႃႇ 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 သိုဝ်ႉၸၢၵ်ႈ သိုဝ်ႉၸၢၵ်ႈ သိုဝ်ႉ ဢိုဝ် သိုဝ်ႉ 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 ၸၢၵ်ႈ ၸၢၵ်ႈ မၼ်းတူၵ်းဝႃႈ ၸၢၵ်ႈ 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 ပဵၼ်တႃႇလွင်ႈမၢၵ်ႈမီး ถูกต้อง ပဵၼ် ပဵၼ်တႃႇလွင်ႈမၢၵ်ႈမီး ပဵၼ် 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 ဢေႃႈ ပဵၼ်ၼေႃႈ။ ပဵၼ် တႃႇ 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 မီးသင်ၵေႃႈသႂ်ႇတႃႇၵေႃႈလႃႈ။ လွင်ႈမၢၵ်ႈမီး လွင်ႈမၢၵ်ႈ လွင်ႈ လွင်ႈတွင်းၼႆႉ ပေႃးဝႃႈၼႆ မၼ်းတွင်း လွင်ႈ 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 မၢၵ်ႈမီး မၢၵ်ႈ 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 မၢၵ်ႈမီး မီးၼႆႉတွင်းလီၼႃႇ ပဵၼ်တႃႇလွင်ႈမၢၵ်ႈမီး တေၽၢၵ်ႇတွၼ်ႈသူ တေ တေ တေၽၢၵ်ႇ ၽၢၵ်ႇ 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 တွၼ်ႈ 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 ၼူႉ ၸွင်ႇတေတွင်း တွၼ်ႈ တူၺ်းၸွပ်ႇပေႃးၼႆႉ တွၼ်ႈ တွၼ်ႈ တေႃႇၶႃႈ ယႄႇ ถูกไหม တွၼ်ႈ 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 တွၼ်ႈသူ တေၽၢၵ်ႇတွၼ်ႈသူ သူ ၽႂ်လႃႇ ၽႂ်လႃႇ อันนี้เป็นเหมือนผีเสื้อไหม เหมือน ลูกตั้งใจให้มันเป็นปีกผีเสื้อ တေၽၢၵ်ႇတွၼ်ႈသူ คืออะไรเหรอ ฮะ คืออะไร จะเป็นของฝากสำหรับเธอ สำหรับพวกเธอ သူဢိူဝ်ႈ တေၽၢၵ်ႇတွၼ်ႈသူဢိူဝ်ႈ ၼႆႉၼႃႇ ၵူႈယႃႇ မၢၵ်ႇၵူႈယႃႇ ဢေႃႈ ၵူႈယႃႇမၢၵ်ႇဝႆႉတႃႉ ၵူႈ သႅင်ဢူႈ ဢေႃႈ ၵူႈယႃႇမၢၵ်ႇဝႆႉတႃႉ ၵူႈ ယႃႇ ယႃႇ ၵူႈယႃမၢၵ်ႇ။ ယႃမၢၵ်ႇ။ ဢေႃႈ ၵူႈယႃမၢၵ်ႇ။ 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 ဝႆႉတႃႉ။ ဝႆႉတႃႉ။ ၵူႈယႃမၢၵ်ႇ။ ဝႆႉတႃႉ။ ဝႆႉတႃႉ။ လၢၵ်ႈၽၢၵ်ႈတၢၵ်ႇသေလႄႈ။ ဢၼ်ၼႃႇ။ လၢၵ်ႈ လၢၵ်ႈ ၽၢၵ်ႈ လၢၵ်ႈၽၢၵ်ႈတၢၵ်ႇသေလႄႈ။ လၢၵ်ႈ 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 ၽၢၵ်ႈ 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 လၢၵ်ႈ ၽၢၵ်ႈ။ တၢၵ်ႇသေလႄႈ။ တၢၵ်ႇသေလႄႈ။ တၢၵ်ႇ တၢၵ်ႇ တၢၵ်ႇသေ သေလႄႈ။ လၢၵ်ႈၽၢၵ်ႈတၢၵ်ႇသေလႄႈ။ ၼႃႈၽၢၵ်ႇလုင်းႁဝ်းငၢၵ်ႈ။ ၼႃႈ ၼႃႈၽၢၵ်ႇလုင်းႁဝ်းငၢၵ်ႈ။ ၼႃႈ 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 ၼႃႈၽၢၵ်ႇ။ ၼႃႈၽၢၵ်ႇလုင်း။ လုင်း။ လုင်း ဢူႈၼွင်ႉ။ ဢၼ်ၼၼ်ႉပဵၼ်သရဢူဝ်းလူးၼၼ်ႉ။ လုင်းဢႃႈ မၼ်းၸႂ်ႈၼေႃးလုၵ်ႈ။ လုင်း လေႃးဢူႈငေႃး။ လုင်း လူင် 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 လူင်း။ လုင်း မၼ်းၸႂ်ႈလူင်း။ ဢေႃႈ လုင်း။ လုင်း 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 လုင်း။ လၢၵ်ႈ ၼႃႈၽၢၵ်ႇလုင်းႁဝ်းငုၵ်ႈ။ ၸႂ်ႈလႃႇ။ ၼႃႈၽၢၵ်ႇလုင်းႁဝ်းငၢၵ်ႈ။ လုင်းႁဝ်းငုၵ်ႈ။ ၼႃႈၽၢၵ်ႇလုင်းႁဝ်းငၢၵ်ႈ။ ႁဝ်း ႁဝ်း ႁဝ်းငၢၵ်ႈ။ ၼႃႈၽၢၵ်ႇလုင်းႁဝ်းငၢၵ်ႈ။ ငၢၵ်ႈ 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 ငၢၵ်ႈ။ ၼႃႈၽၢၵ်ႇလုင်းႁဝ်းငၢၵ်ႈ။ လၢၵ်ႈၶူဝ်း။ แปลว่าอะไรเหรอ หน้าผากลุงเฮางักเนี่ย ၼႃႈၽၢၵ်ႇမၼ်းငၢၵ်ႈၼႆႉ แปลว่ามันจะหงายล้มอย่างเงี้ย เหรอ ၼႃႈၽၢၵ်ႇၼေႃႈ လၢၵ်ႈၶူဝ်း လၢၵ်ႈၶူဝ်းၶဝ်ႈတႂ်ႈ လၢၵ်ႈၶူဝ်းၶဝ်ႈတႂ်ႈႁိူၼ်း။ လၢၵ်ႈၶူဝ်း ဢမ်ႇၸႂ်ႈ လၢၵ်ႈလေႃႉၶဝ်ႈတႂ်ႈႁိူၼ်းၼႆႉ တေဝႃႈ လၢၵ်ႈလေႃႉ။ လႃႈ လၢၵ်ႈ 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 လေႃႉ လေႃႉ ၶဝ်ႈတႂ်ႈႁိူၼ်း။ လေႃႉ လေႃႉ ငေႃႉ ဢူဝ်ႈ ၸႂ်ႈ လေႃႉ လေႃႉ လၢၵ်ႈလေႃႉၶဝ်ႈတႂ်ႈႁိူၼ်း။ လေႃႉ ငေႃႉ သရဢေႃး ဢၢႆႈလုၵ်ႈဢေႃႈ။ လေႃႉ ယၢင်ႇလဵဝ်။ သရဢေႃး ယၢင်ႇလဵဝ်ၵႃႈ။ လေႃႉ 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 လေႃႉ။ လၢၵ်ႈလေႃႉၶဝ်ႈတႂ်ႈႁိူၼ်း။ ၶဝ်ႈ သရဢဝ် ၶဝ်ႈ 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 တႂ်ႈ တႂ်ႈ မၼ်းၸႂ်ႈတႂ်ႈ။ တဝ် တဝ်ႇ တဝ်ႈ ထိူၼ်း။ ႁႃႉ။ သရႃႇယင်။ သရႃႇဢိူဝ်ႈ။ သရႃႇဢိူဝ်ႈ ယၢင်ႇလဵဝ်။ ၸႂ်ႈလူး။ ႁိူဝ်းၼႆႉ ဢိူဝ်ႈ ပေႃးသရႃႇဢိူဝ်ႈ ယၢင်ႇလဵဝ် ၼေႃႈ။ ဢိူဝ်ႈ။ ႁိူၼ်း။ လၵ်ႉလွၵ်ႉၶဝ်ႈတႂ်ႈႁိူၼ်း။ ၵူဝ်ၽူႈလၵ်ႉမႃးၸၢၵ်ႈ။ ၵူဝ် ၵူဝ်ၽူႈ ၽူႈ လၵ်ႉ။ လၵ်ႉ လၵ်ႉ။ ဢၼ်ၼၼ်ႉ လၢၵ်ႈ လၵ်ႉဢႃႈ လၵ်ႉ ဢမ်ႇတွင်းမီး သရႃႇဢႃမၼ်းၼႃႇ။ ၼၼ်ႉၵေႃႈ ဢၼ်လႂ် ၸႂ်ႉတူၺ်းသဵင်ဢႃႈ။ လၢၵ်ႈ လၢၵ်ႈ။ ဢမ်ႇၸႂ်ႈလၢၵ်ႈ လၵ်ႉ လၵ်ႉ။ လၵ်ႉ။ ၵူဝ်ၽူႈလၵ်ႉမႃးၸၢၵ်ႈ။ လၵ်ႉ။ လၵ်ႉ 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 လၵ်ႉ။ မႃးၸၢၵ်ႈ။ မႃးၸၢၵ်ႈ မႃးၸၢၵ်ႈ။ ၵူဝ်ၶမူၺ်းမႃး မႃးၸၢၵ်ႈ။ ၸၢၵ်ႈ ၸၢၵ်ႈ။ ဢဝ်ပႆၼႃႇ။ ၸၢၵ်ႈ။ ဢူဝ်ႇၶေႇ။ ၶီႇလႆႈယင်။ ၶီႇလႆႈ ပေႃးလႆႈလိူၵ်ႈဢၢၼ်ႇ။ ၼႄႈၼွၼ်း။ ၼႆႉႁႃႉ တေၽၢၵ်ႇတွၼ်ႈသူ ဢိူဝ်ႈ။ ဢၼ်ၼႃႇ။ တေၽၢၵ်ႇတွၼ်ႈသူ ဢိူဝ်ႈ။ တေၽၢၵ်ႇတွၼ်ႈသူ ဢိူဝ်ႈ။ ႁဝ်းတေၵႂႃႇသိုဝ်ႉၸၢၵ်ႈ။ ႁဝ်းတေၵႂႃႇသိုဝ်ႉၸၢၵ်ႈ။ လၢၵ်ႈၽၢၵ်ႇတၢၵ်ႇသေလႄႈ။ လၢၵ်ႈ လၢၵ်ႈၽၢၵ်ႇတၢၵ်ႇသေလႄႈ။ လၢၵ်ႈၽၢၵ်ႇတၢၵ်ႇသေလႄႈ။ ဢေႃႈ မႃးလႄႈ ဢေႃႈ မႃးလႄႈ မႃးတုမ်ႉတၵ်ႉပီႈၼွင်ႉ။ မွင်းမွင်းၶႃႈ ဢူၺ်းၵေႃႉလႄႈၼႃႇ ပီႈၼွင်ႉႁဝ်းၶဝ် ၵူႈၵေႃႉၶႃႈ။ မွင်းမွင်းၶႃႈ မီးႁႅင်းတေႃႇၵၼ်ၼမ်ၼမ်ၶႃႈၼႃႇ။ ၵွၼ်ႇတေၽၢၵ်ႇၵၼ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ လႄႈ ယႃႇလိုမ်းၵူတ်းၵတိင်ႇ ၼိင်းၼိင်း ၼိင်း ႁႂ်ႈၶျွင်ႈ ၽူႈၵႂၢမ်းပၢႆႇ ၶျႅၼ်ႇၼႄႇ လူၺ်ႈၶႃႈ။ ပၢႆႉပၢႆး ပၢႆႉပၢႆး။ ယႃႇလိုမ်းၵူတ်းၵတိင်ႇ။ ပေႃးလႅဝ်။ สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่องครูฟ้าใส Channel นะคะ ขอบคุณค่ะ